ၼၼ်ႉ ထႅင်ႈတၢင်းၼႃႈၼႆႉၵေႃႈ ၸွမ်းၼင်ႇငဝ်းလၢႆး ဢၼ်မီးဢၼ်ပဵၼ် ၼေႃႈ ဢၼ်ပူၼ်ႉမႃး ယၢမ်းလဵဝ် မိူဝ်းၼႃႈ ၸႃႉၵႂႃႇၸိူဝ်းၼၼ်ႉၼႆၵေႃႈ ႁဝ်းၵေႃႈမီးဝႆႉ ၶိုၼ်ႈလိၵ်ႈၶိုၼ်ႈလၢႆး။ ဢၼ်ၼၼ်ႉ ပေႃးထိုင်ၵၼ်ႇတႃႇမၼ်းမႃးၵေႃႈ ၵူၼ်းလူင်ၼႂ်းႁွင်ႈၵၢၼ်ၼုမ်ႇႁဝ်းၶႃႈ တေသိုပ်ႇၼႄ ၵႂၢင်ႈၵႂၢင်ႈၶႂၢင်ၶႂၢင် တေဢဝ်ၶၢဝ်းယၢမ်းမႃးၼႄ ၼေႃႈ ၸွမ်းလူၺ်ႈငဝ်းလၢႆး ဢၼ်လႅၵ်ႈလၢႆႈယူႇၼၼ်ႉ မၼ်းလႃႈလီႁဵတ်းႁႂ်ႈ မဝ်မဝ်မၢင်မၢင် ႁႂ်ႈလႅၵ်ႈလၢႆႈ ဢမ်ႇၸႂ်ႈ ၼေႃႈ။ မၼ်းၸွမ်းၼင်ႇသၽႃႇဝ ဢၼ်မီးဢၼ်ပဵၼ် ႁႂ်ႈလႅၵ်ႈလၢႆႈ ၼၼ်ႉၶႃႈယဝ်ႉ။ ၼၼ်ႉလႄႈ ဢမ်ႇၸႂ်ႈဝႃႈ ဢၼ်ႁဝ်းၵေႃႈ ၽိုၼ်လိၵ်ႈႁဝ်းၶႃႈ ဢၼ်တႅမ်ႈဢွၵ်ႇမႃးၸိူဝ်းၼႆႉၵေႃႈ လီလပ်းႁူလပ်းတႃ ႁႂ်ႈဝႃႈၵေႃႈ ဢမ်ႇၸႂ်ႈ။ ၸွမ်းၼင်ႇပိူင်ပဵၼ်ပိူင်မီး ဢၼ်ပဵၼ်ဢၼ်မီး ႁဝ်းၶႃႈ တႅမ်ႈၵႂႃႇ။ ၵွပ်ႈၼၼ်လႄႈ မၼ်းတေၼမ်ဢိတ်းၼိုင်ႈ။ ထၢင်ႇဝႃႈ မိူဝ်ႈၼႆႉ ဢမ်ႇယဝ်ႉလႆႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၼေႃႈ ပၵ်းပဝ်ႉဝႃႈ ႁဝ်းၶႃႈ လႆႈၺႃးၵၼ်ၼိုင်ႈပွၵ်ႈၼႆၵေႃႈ ႁႂ်ႈပေႃးႁူႉဝႆႉ ၸႂ်တူဝ် ၼေႃႈ ၽေႃးလီငၢမ်းၼၼ်ႉ ၶႅၼ်းတေႃႈ ဝႆႉတႄႉယၢဝ်းယၢဝ်း ၶႂ်ႈတိုၵ်းသူၼ်းပၼ်ဢိတ်းၶႃႈၼေႃႈ။ ဢၼ်ၶႃႈႁဝ်း ၶႂ်ႈတိုၵ်းသူၼ်း မီးၸိူင်ႉၼႆၶႃႈ။ ၵွပ်ႈၼၼ်လႄႈ မိူဝ်ႈၵႆႈ ဢၼ်ၶႃႈဝႃႈ ၶႂ်ႈတုၵ်းယွၼ်း တီႈပေႃႈမႄႈၵူၼ်းမိူင်းႁဝ်းၶႃႈ ဢၼ်ဝႃႈ ၶႃႈၶႂ်ႈလၢတ်ႈတၢင်ႇၼႄ ပေႃႈမႄႈၵူၼ်းမိူင်းႁဝ်းၶႃႈ ဢၼ်ဝႃႈၼၼ်ႉ ပေႃးလႆႈမႃးလူၺ်ႈငဝ်းလၢႆးႁဝ်းၶႃႈ ၵႃႈ ဢဝ်လွင်ႈၵတ်းယဵၼ်မႃး ၶၢဝ်းတၢင်း 20 ပီ ၼႂ်း 20 ပီၵေႃႈ ပၢႆမႃးယဝ်ႉ ၼႃႈ ၼႃႈၽႃႉၵေႃႈ တဵၵ်းၸဝ်ႈႁဝ်းၶႃႈ လႅၵ်ႈလၢႆႈ ႁဵတ်းပျီႇတူႉၸိတ်ႉ ႁဝ်းၶႃႈၵေႃႈ ဢမ်ႇယွမ်းႁဵတ်း ၼႃႈ ဢမ်ႇယွမ်းႁဵတ်းၼႆၵေႃႈ တေဢဝ်ၼႂ်းပႃႈ 3 လိူၼ်မႃး ၼေႃႈ မၼ်းၵေႃႈ ဢဝ်ၵၢၼ်သိုၵ်းၵႂႃႇတေႃႇသူႈမႃး ႁဝ်းၶႃႈၵေႃႈ ၵႃႈလႆႈဢဝ်ၵၢၼ်သိုၵ်းၵႂႃႇ ၵႅတ်ႇၶႄႁႂ်ႈၵၢင်တူဝ်ဝႆႉ ဢမ်ႇၸႂ်ႈဝႃႈ ႁဝ်းၶႃႈၶႂ်ႈၵေႃႇၵၢၼ်ႁၢႆႉ ဢမ်ႇၸႂ်ႈၶႃႈ။ ၵွပ်ႈႁဝ်းၶႃႈၼႆႉ မီးပုၼ်ႈၽွၼ်း တႃႇတေၵႅတ်ႇၶႄႁႂ်ႈၵၢင် ဝၢၼ်ႈမိူင်း ၸိူဝ်ႉၶိူဝ်းတူဝ်ၵဝ်ႇ ႁဝ်းၶႃႈ မီးၼမ်ႉၸႂ်ၸိူင်ႉၼၼ်။ ဢမ်ႇၸႂ်ႈဝႃႈ ႁဝ်းၶႃႈလႆႈၶဝ်ႈၼႃႈသိုၵ်းၸိူဝ်းၼႆႉ ႁဝ်းၶႃႈမီးၼမ်ႉၸႂ်ၶႂ်ႈဢဝ်တၢႆၵူၼ်း မီးၼမ်ႉၸႂ်မၵ်ႉလိူတ်ႈမၵ်ႉယၢင် ၼေႃႈ မႃးၼိုင်ႈၶူဝ်းၶဵဝ်မႄႈၵေႃႈ ဢမ်ႇၸႂ်ႈၶႃႈ။ ၵွပ်ႈႁဝ်းၶႃႈမီးပုၼ်ႈၽွၼ်း ၼေႃႈ ပိုၼ်းသမၢင်ပၼ်ဝႆႉ ႁဝ်းၶႃႈလႆႈသိုပ်ႇႁဵတ်းၵႂႃႇ ၵွပ်ႈၸိူင်ႉၼၼ်ၼႃႇ ၼေႃႈ။ ထိုင်မႃးၶၢဝ်းယၢမ်းလႂ်ၼႆၵေႃႈ မိူၼ်ၼင်ႇမိူဝ်ႈၵႆႈ ၽူႈၼမ်းၼႃႈႁဝ်းၶႃႈဝႃႈ ၼေႃႈ တမ်ႇတႃႇဢူႈတဵင်ႈတိင်ႇၶိုၼ်ႈမႃးၼႆ ၶိုၼ်းယွၼ်းယိုၼ်ႈမိုဝ်းထိုင်မႃး တႃႇဢုပ်ႇဢူဝ်းၼႆၵေႃႈ ႁဝ်းၶႃႈၵေႃႈဢုပ်ႇ ၼႃႇ မၼ်းမီးတီႈၼိူဝ်ဢသူးယႃႉဝႆႉ ၼေႃႈ တိုၵ်းၶဝ်ၵေႃႈ ႁဝ်းၶႃႈတိုၵ်း ၼေႃႈ ပွၵ်ႈၼႆႉဢုပ်ႇၵေႃႈ ႁဝ်းၶႃႈဢုပ်ႇ မိူဝ်းၼႃႈမႃး ဢမ်ႇပဵၼ်ၼင်ႇတၢင်းဢီးၼၢၼ်းမႃး လူဝ်ႇတိုၵ်းၵေႃႈတိုၵ်းဢႃႈ ၼႃႇ တႃႇဝုၼ်ႇႁဝ်းၶႃႈ တူဝ်ၸႂ်ႁဝ်းၶႃႈၼႆႉ လွႆးဢၢပ်ႈပၼ် ပေႃႈမႄႈၵူၼ်းမိူင်းႁဝ်းၶႃႈလူး လွႆးဢၢပ်ႈပၼ်မုၵ်ႉၸုမ်းႁဝ်းၶႃႈ ၼၼ်ႉလႄႈ ၶႃႈ ဢၼ်ၼႆႉ ဢၼ်ၼိုင်ႈ ဢၼ်ပဵၼ်ယူႇၸိူဝ်းၼႆႉၵေႃႈ ယွၼ်ႉပိူဝ်ႈငဝ်းလၢႆး ႁႂ်ႈလႅၵ်ႈလၢႆႈၵွႆးၼေႃႈ။ ၼႆႉလႆႈၶႂ်ႈ သူင်ႇသင်ႇထိုင် တီႈပေႃႈမႄႈၵူၼ်းမိူင်းႁဝ်း ဢၼ်ၼၼ်ႉၵေႃႈ ဢမ်ႇၵႃး မိူၼ်ၼင်ႇမိူဝ်ႈၵႆႈ ဝႃႈၼၼ်ၶႃႈယဝ်ႉ။ မိူဝ်ႈဢွၼ်တၢင်း ၸိူဝ်းႁဝ်းၶႃႈ ဢမ်ႇယၢပ်ႇႁပ်ႉယွမ်းႁဵတ်းပျီႇတူႉၸိတ်ႉ ၼႆၵေႃႈ ႁဝ်းၶႃႈဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်း ၼႃႇ ပေႃႈမႄႈၵူၼ်းမိူင်း တီႈၵူင်တီႈၵႆ တီႈၸမ်တီႈၵႆၼႆႉ ႁဝ်းၶႃႈလႆႈဢဝ် ၽိုၼ်လိၵ်ႈၽိုၼ်လၢႆး သူင်ႇၽႅဝ် ပေႃႈမႄႈၵူၼ်းမိူင်းလႄႈ သင်ၶႃႇရႁၢၼ်း ဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်းဝႃႈ ဢမ်ႇထုၵ်ႇလီလႆႈႁဵတ်း ဢမ်ႇထုၵ်ႇလီလႆႈပဵၼ် ဢမ်ႇထုၵ်ႇလီလႆႈလႅၵ်ႈလၢႆႈၼႆ ႁဝ်းၶႃႈၵေႃႈဢမ်ႇလႅၵ်ႈလၢႆႈ ၼႃႇ။ ၵမ်းၼႆႉၼႆၵေႃႈ ႁဝ်းၶႃႈၶိုၼ်းဢုပ်ႇဢူဝ်း ၼႃႈၽႃႉထႅင်ႈၼႆၵေႃႈ ၸွမ်းလူၺ်ႈငဝ်းလၢႆး လႅၵ်ႈလၢႆႈမႃး ႁဝ်းၶႃႈၵေႃႈလႆႈဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်း တႄႇဝႃႈႁဵတ်းသင်ၵေႃႈ ႁႂ်ႈပေႃႈမႄႈၵူၼ်းမိူင်းလႆႈႁူႉ ၼႃႇ ႁႂ်ႈပေႃႈမႄႈၵူၼ်းမိူင်းလႆႈႁူႉ ၼႃႇ။ ၵူၼ်းမိူင်းသမ်ႉမီးၸိူင်ႉႁိုဝ် ၵၢင်ၸႂ်ပေႃႈမႄႈၵူၼ်းမိူင်း ၶႂ်ႈမီးၶႂ်ႈပဵၼ်ၸိူင်ႉႁိုဝ် ၵၢင်ၸႂ်သင်ၶႃႇရႁၢၼ်း ၶႂ်ႈမီးၶႂ်ႈပဵၼ်ၸိူင်ႉႁိုဝ် ႁဝ်းၶႃႈၸွမ်းလႆႈၶႃႈ ၼႃႇ ႁဝ်းၶႃႈၸွမ်းလႆႈၶႃႈ။ ၵွပ်ႈၼၼ်လႄႈ မၼ်းတေဝႃႈၼေႃႈ တပ်ႉသိုၵ်းႁဝ်းၶႃႈၵွႆးႁူႉ တပ်ႉသိုၵ်းႁဝ်းၶႃႈၵွႆးႁဵတ်း ၼေႃႈ ႁဝ်းၶႃႈႁဵတ်းၸိူင်ႉႁိုဝ်ယူႇ ပေႃႈမႄႈၵူၼ်းမိူင်းၵေႃႈ မီးတႃႇဝုၼ်ႇ မီးပုၼ်ႈၽွၼ်း လူဝ်ႇလႆႈႁူႉ။ ဢၼ်ႁဝ်းၶႃႈဢမ်ႇႁဵတ်းၸိူင်ႉၸိူင်ႉၼႆၵေႃႈ ပေႃႈမႄႈၵူၼ်းမိူင်းၵေႃႈ မီးသူလႆႈ တူင်ႉတၵ်ႉထတ်းသၢင် မူၼ်ႉမႄးပၼ်ႁဝ်းၶႃႈၼေႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉၼေႃႈ ၵွပ်ႈပိူဝ်ႈ ပိုၼ်ႉတီႈႁဝ်းၶႃႈၵေႃႈ မၼ်းတေၼမ်ၼေႃႈ ၵူၼ်းၼုင်ႈႁဝ်းၵေႃႉၼိုင်ႈ ႁဝ်းၵေႃႉၼိုင်ႈ သမ်ႉတေမႃးသိုပ်ႇမိုတ်ႈၼႄ ပေႃႈမႄႈၵူၼ်းမိူင်းႁေ ဢၼ်ၼႆႉ ၶဝ်ၶႂ်ႈသူင်ႇသင်ႇထိုင်ၸိူင်ႉၼႆသေယဝ်ႉလႄႈ ၸိူဝ်းႁဝ်းၶႃႈ လႆႈမႃးၺႃးၵၼ် ဝၼ်းမိူဝ်ႈၼႆႉၼေႃႈ မိူဝ်းၼႃႈထႃႇပၢႆမႃး ၵူပ်ႉၺႃးၵၼ် တီႈတႃႈတီႈတၢင်းလႄႈသင် တီႈပွႆးတီႈလၢမ်း တီႈၵႃႇတီႈသႃႇလႄႈသင် တႃႇၵႂႃႇၸိူဝ်းၼႆႉၵေႃႈ ႁႂ်ႈတူင်ႉတၵ်ႉႁေ ၼေႃႈ ၵူႈၵေႃႉၵူႈၵူၼ်း သင်ဝႃႈ ပွၵ်ႈသၢႆဝၢႆးမိူဝ်းၵေႃႈ ႁႂ်ႈမိူဝ်းယူႇလီၵိၼ်ဝၢၼ် ၵတ်းယဵၼ် ၼွၼ်းသေၵမ်းၶႃႈ။ မႂ်ႇသုင်ၶႃႈ။ တွင်းႁႃၶဝ်ဝႆႉၶႃႈၼေႃႈ၊ တွင်းႁႃၶဝ်ဝႆႉၶႃႈ။ ၶႃႈၶဝ်ၼႆႉ မၼ်းပဵၼ်ၵူၼ်းၵေႃႉလဵဝ် ဢမ်ႇတွင်းလႆႈၵူၼ်းတင်းၼမ်ၶႃႈၼႃႈ။